သဵင်ၶၢဝ်ႇၽူႈတွႆႇႁွၵ်ႈ ၶဝ်ႈယွၵ်ႇၶွၼ်ႇတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ တုင်းတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉ ၶိုၼ်းထႅင်ႈၵမ်းၼိုင်ႈၼႆၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်း ၶၢဝ်းယၢမ်း 3 မူင်းပၢႆ တၢင်းမိူင်းၸိုင်ႈထႆးၼႆၶႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 1 လိူၼ်ၸၼ်ႇၼဝႃႇရီႇ ပီ 2026 ၶႃႈဢေႃႈ။ ပီတႆးႁဝ်းၶႃႈ 2122 လိူၼ်ၵမ်လွင်ႈ 14 ၶမ်ႈ တီႈၼႂ်းဝၼ်းသုၵ်းၼႆၶႃႈ။ ႁူပ်ႉထူပ်းၵၼ် တွၼ်ႈၶၢဝ်ႇဝၢႆးဝၼ်းၶႃႈ။ ယူႇတီႈလႂ်သေ ၶဝ်ႈမႃးပၼ်ႁႅင်း ထွမ်ႇငိၼ်းဝႆႉယူႇၼႆၸိုင် တုင်းတၵ်ႉမႃးဝႆႉလႆႈ တီႈၼႂ်းၶွမ်းမႅၼ်ႉၶႃႈဢေႃႈ။ သဵင်ႁဝ်းၶႃႈ ၸွင်ႇငိၼ်းလီ ၸွင်ႇလႅင်းၼႅတ်ႉႁဝ်းၶႃႈ ၶႅမ်ႉၸဵမ်ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၾၢၵ်ႇၸႂ်လၢႆႉၸႂ်သျႄးပၼ်ပႃး ယႃႇၼမ်သေၵမ်းၶႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ ၵူႈၵေႃႉ မႃးႁပ်ႉငိၼ်းထွမ်ႇၶၢဝ်ႇငၢဝ်းလွင်ႈ မၢၵ်ႇတရူၼ်းတူၵ်းတႅၵ်ႇသႂ်ႇ ႁူင်းပလိၵ်ႈသိုၵ်းမၢၼ်ႈ တီႈမိူင်းၵုတ်ႈ။ မိူဝ်ႈဝၼ်းထီႉ 15 လိူၼ်ၸၼ်ႇၼဝႃႇရီႇ မိူဝ်ႈဝႃး ယၢမ်းၵၢင်ၼႂ် မၢၵ်ႇတရူၼ်းတူၵ်းသႂ်ႇ တီႈႁူင်းပလိၵ်ႈသိုၵ်းမၢၼ်ႈ ဢၼ်မီးၼႂ်းပွၵ်ႉဝၼ်းဢွၵ်ႇ ဝဵင်းမိူင်းၵုတ်ႈ။ ၵူၼ်းမိူင်းဝဵင်းမိူင်းၵုတ်ႈ မၢင်ၸိူဝ်းဝႃႈ ပဵၼ်မၢၵ်ႇသျွတ်ႉတႆႉတရူၼ်း၊ ၵမ်ႈၽွင်ႈၵေႃႈဝႃႈ ပဵၼ်မၢၵ်ႇတရူၼ်း မၢၵ်ႇၵႂႃႇတူၵ်းသႂ်ႇ တီႈႁိမ်းၸဵင်ႇႁူင်းယႃ ဢၼ် PDF ၶဝ်မႃးပွႆႇဝႆႉၼၼ်ႉ ၵူၼ်းတႄႉတိူဝ်ႉႁိုဝ်ဢမ်ႇတိူဝ်ႉၵေႃႈ ဢမ်ႇလႆႈႁူႉၸွမ်းၼႆၶႃႈ။ ဝဵင်းမိူင်းၵုတ်ႈၼႆႉ သိုၵ်းမၢၼ်ႈၶဝ်ႈၵုမ်းၵမ်ၶိုၼ်း ဝႃႈၼႆသေတႃႉ တိုၵ်ႉဢဝ်လႆႈၶိုၼ်းၼႂ်းဝဵင်းၵူၺ်းလႄႈ ၽၢႆႇၼွၵ်ႈဝဵင်းမိူင်းၵုတ်ႈၼႆႉ မီးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆလၢႆၸုမ်း ယူႇသဝ်းတူင်ႉၼိုင်ၵႂႃႇမႃးဝႆႉ ၸွမ်းသဵၼ်ႈတၢင်း မိူင်းမိတ်ႈ မိူင်းၵုတ်ႈ။ ပူၼ်ႉမႃး မိူဝ်ႈဝၼ်းထီႉ 10 ထိုင်ဝၼ်းထီႉ 12 လိူၼ်ထူၼ်ႈ 1 ၼႆႉၵေႃႈ သိုၵ်းမၢၼ်ႈတင်းၸုမ်းသိုၵ်းလုၵ်ႉၽိုၼ်ႉၵူၼ်းၼုမ်ႇ PDF ၶဝ် ယိုဝ်းၵၼ်ၸွမ်းသၼ်လွႆၶႅၼ်ႈ မိူင်းၵုတ်ႈ မိူင်းမိတ်ႈ ၸပ်းၵၼ်ၼၼ်ႉ ၶၢဝ်းတၢင်း 3 ဝၼ်းၼႆၶႃႈ။ ၾၢႆႇသိုၵ်းမၢၼ်ႈ ၸႂ်ႉတိုဝ်းၶိူင်ႈၵွင်ႈလူင် ယိုဝ်းၸွႆႈၵႂႃႇႁၢဝ်ႈႁႅင်း။ မိူၼ်ၼႆၼင်ႇၵဝ်ႇ ၼႂ်းႁူဝ်ပီ 2026 မိူဝ်ႈပူၼ်ႉမႃး ဝၼ်းထီႉ 4 ယၢမ်းၵၢင်ၼႂ်ၼၼ်ႉၵေႃႈ မၢၵ်ႇၶိူင်ႈၵွင်ႈလူင်တူၵ်းသႂ်ႇ ၼႂ်းဝၢင်းႁူင်းႁဵၼ်းၸၼ်ႉသုင် မၢႆ 4 ၾၢႆႇဢွၵ်ႇဝဵင်းမိူင်းၵုတ်ႈ ပွၵ်ႉလႄႇဢူးၼၼ်ႉသေ ၼၢင်းယိင်းၵေႃႉၼိုင်ႈ မၢတ်ႇၸဵပ်း လူႉတၢႆၵႂႃႇၵေႃႉၼိုင်ႈ၊ သင်ၶၸဝ်ႈ လူႉလွၼ်ႇၵႂႃႇပႃးၼိုင်ႈၼႆၶႃႈဢေႃႈ။ ဝၢႆးလင် သိုၵ်းတဢၢင်း TNLA ထွႆသၢႆသိုၵ်းဢွၵ်ႇၵႂႃႇ ၼႂ်းဝဵင်းမိူင်းၵုတ်ႈ မိူင်းမိတ်ႈယဝ်ႉ သိုၵ်းမၢၼ်ႈဢဝ်ႁႅင်းသိုၵ်း ၶဝ်ႈမႃးယူႇၶိုၼ်း ႁိုင်မွၵ်ႈ 1 လိူၼ်ပၢႆၵူၺ်း ပဵၼ်ပၢင်တိုၵ်းၵၼ်တင်း သိုၵ်း PDF ၶဝ်လႄႈ ႁၼ်တေႃႇထိုင်ယၢမ်းလဵဝ်ၵေႃႈ ယင်းပႆႇၸၢင်ႈပၼ်ၵၢၼ်ၽွင်းငမ်းလႆႈလီငၢမ်းၼႆၶႃႈဢေႃႈ။ ပႃႇတီႇသၢင်ႇသီႈ လႆႈဝႆႉဢွင်ႈတီႈၼင်ႈ ၼႂ်းသၽႃးၵူၼ်းမိူင်း 146 တီႈ။ ပၢင်လိူၵ်ႈတင်ႈ ပွၵ်ႈၵမ်းသွင်ၼႆႉ တီႈၼင်ႈၽူႈတႅၼ်းၽွင်းၵူၼ်းမိူင်း မီးတႃႇ 52 တီႈ။ ၾၢႆႇၶွမ်ႇမသျိၼ်ႇ ၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႃႈ ၼေႃႇၽူႈတႅၼ်းပႃႇတီႇသၢင်ႇသီႈ USDP ပေႉပၢင်လိူၵ်ႈတင်ႈဝႆႉတႃႇ 44 ၵေႃႉၼႆၶႃႈဢေႃႈ။ ၼေႃႇၽူႈတႅၼ်းပႃႇတီႇသၢင်ႇသီႈ ၸိူဝ်းဢွင်ႇပေႉပၢင်လိူၵ်ႈတင်ႈ ပွၵ်ႈၵမ်းၼိုင်ႈၼၼ်ႉသေ လႆႈဝႆႉတီႈၼင်ႈ ၼႂ်းလုမ်းသၽႃးၵူၼ်းမိူင်း တင်းသဵင်ႈ မီးယူႇ 102 ၵေႃႉ။ ပွၵ်ႈၵမ်းသွင်ၼႆႉသမ်ႉ လႆႈတီႈၼင်ႈထႅင်ႈ 44 တီႈလႄႈ ႁူမ်ႈသဵင်ႈပဵၼ်ၵႂႃႇ 146 ၵေႃႉ။ ၼႂ်းပၢင်လိူၵ်ႈတင်ႈ ပွၵ်ႈၵမ်းသွင်ၼႆႉ ၼေႃႇတႅၼ်းၽွင်းပႃႇတီႇၸၢဝ်းၶိူဝ်း တႃႇပႅတ်ႇၵေႃႉ လႆႈတီႈၼင်ႈဝႆႉ ၼႂ်းလုမ်းသၽႃးၵူၼ်းမိူင်း။ ပၢင်လိူၵ်ႈတင်ႈ ၼႂ်းၸႄႈမိူင်းၶၢင် လႄႈ ၸႄႈမိူင်းယၢင်းၼႆႉ ၼေႃႇၽွင်းတႅၼ်းပႃႇတီႇသၢင်ႇသီႈ USDP ပေႉၵိၼ်ၶၢတ်ႇၵႂႃႇတင်းသဵင်ႈ ဝႃႈၼႆၶႃႈဢေႃႈ။ မိူၼ်ၼႆၼင်ႇၵဝ်ႇ ၼႂ်းတိူင်းၸႄႈၵႅင်းၵေႃႈ ၼေႃႇၽွင်းတႅၼ်းပႃႇတီႇသၢင်ႇသီႈ တႃႇၸဵတ်းၵေႃႉ လႆႈၵႂႃႇတီႈၼင်ႈ ၼႂ်းလုမ်းသၽႃးၵူၼ်းမိူင်းဝႆႉ။ ၼႂ်းၸႄႈမိူင်းမွၼ်းတႄႉ ၼေႃႇၽွင်းတႅၼ်းပႃႇတီႇသၢင်ႇသီႈ လႆႈတီႈၼင်ႈ ၼႂ်းလုမ်းသၽႃးၵူၼ်းမိူင်းၵႂႃႇ ၼိုင်ႈၵေႃႉၵူၺ်းသေ ၼေႃႇတႅၼ်းၽွင်းပႃႇတီႇၽွမ်ႉႁူမ်ႈမွၼ်း လႆႈသီႇၵေႃႉၼႆၶႃႈဢေႃႈ။ ၽွၼ်းၵၢၼ်ပၢင်လိူၵ်ႈတင်ႈ ပွၵ်ႈၵမ်းသွင် ဢၼ်ၶွမ်ႇမသျိၼ်ႇၵမ်ၵၢၼ်ပၢင်လိူၵ်ႈတင်ႈ မိူင်းႁူမ်ႈတုမ် UEC ပိုၼ်ၽၢဝ်ႇဢွၵ်ႇဝႆႉပဵၼ်တၢင်းၵၢၼ်ၼႆႉ ပႃးဝႆႉၸႄႈမိူင်းလႄႈတိူင်းၵဝ်ႈတီႈၵူၺ်း။ တႃႇမိူင်းတႆးလႄႈ တိူင်းတႃႈၵုင်ႈ ယၢၼ်ႇၵုင်ႇ တင်းတိူင်းဢေႇယႃႇဝတီႇ ၸိူဝ်းၼႆႉတႄႉ ပႆႇပိုၼ်ၽၢဝ်ႇဢွၵ်ႇဝႆႉၼႆၶႃႈ။ ၸွမ်းၼင်ႇၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵဵပ်းၶေႃႈမုၼ်းလႄႈ တိတ်းတၢမ်းၶၢဝ်ႇငၢဝ်း ၼႂ်းပိုၼ်ႉတီႈဝႆႉ ၼႂ်းဝၼ်းၸတ်းပၢင်လိူၵ်ႈတင်ႈလႄႈ ဝၢႆးလင်ၸတ်းပၢင်လိူၵ်ႈတင်ႈယဝ်ႉၼၼ်ႉတႄႉ ၼႂ်းမိူင်းတႆးပွတ်းဢွၵ်ႇၵေႃႈ ပၢင်လိူၵ်ႈတင်ႈ ပွၵ်ႈၵမ်းၼိုင်ႈ တင်းပွၵ်ႈၵမ်းသွင်ၼႆႉ ပႃႇတီႇသၢင်ႇသီႈ USDP ပေႉၵိၼ်ၶၢတ်ႇၵႂႃႇဝႆႉတင်းသဵင်ႈၶႃႈဢေႃႈ။ သိုၵ်းမၢၼ်ႈၶႃႈႁႅမ်ၵူၼ်းမိူင်းတၢႆ 2,500 ၵေႃႉ ၼႂ်းၶၢဝ်းတၢင်း 1 ပီ။ ၼႂ်းပီ 2025 ၼႆႉ သိုၵ်းမၢၼ်ႈယိုတ်းမိူင်း တီႉၺွပ်းပေႃႉထုပ်ႉ ပိုတ်းယိုဝ်းၶႃႈႁႅမ်ၵူၼ်းမိူင်းတၢႆၵႂႃႇယဝ်ႉ ဢမ်ႇယွမ်း 2,500 ၵေႃႉၼႆ ၸုမ်း Spring Revolution Database SRD ဢၼ်လုၵ်ႉၽိုၼ်ႉသၢၼ်ၶတ်းသိုၵ်းမၢၼ်ႈသေ ပၵ်းတႃပႂ်ႉတူၺ်း လွင်ႈသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈၵူၼ်းၼၼ်ႉ ပိုၼ်ၽၢဝ်ႇဝႆႉၼင်ႇၼႆၶႃႈ။ ႁူဝ်ၼပ်ႉဢၼ်ၼႆႉ ၼပ်ႉသွၼ်ႇတင်ႈတႄႇဝၼ်းထီႉ 1 လိူၼ်ထူၼ်ႈ 1 ပီ 2025 တေႃႇပေႃးထိုင်ဝၼ်းထီႉ 31 လိူၼ်ထူၼ်ႈ 12 ပီ 2025။ တႅမ်ႈမၢႆဝႆႉဝႃႈ ၸုမ်းသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇတႂ်ႈသိုၵ်းမၢၼ်ႈ ၸုမ်းပျီႇတူႉၸိတ်ႉၸိူဝ်းၼႆႉ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ပိူင်တိုဝ်းၵမ်သိုၵ်း 3,500 ၵမ်း။ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်ၶိူင်ႈမိၼ်သိုၵ်းပိုတ်းယိုဝ်းသေ ႁဵတ်းႁႂ်ႈၵူၼ်းမိူင်းတၢႆ 2,076 ၵေႃႉ၊ ဢၼ်ဢဝ်ၶိူင်ႈၵွင်ႈလူင်ပိုတ်းယိုဝ်းသေ ၵူၼ်းမိူင်းလူႉတၢႆသမ်ႉ 354 ၵေႃႉ၊ ဢၼ်ၶႃႈႁႅမ်သေ ဢဝ်တူဝ်တၢႆၵႂႃႇၽင်ပႅတ်ႈ တၢင်ႇတီႈသမ်ႉမီး 19 ၵေႃႉ၊ ဢၼ်သိုၵ်းမၢၼ်ႈတီႉၺွပ်းဢဝ်ၵႂႃႇၸႂ်ႉၼႂ်းၵၢၼ်သိုၵ်းသမ်ႉမီး 84 ၵမ်းၼႆၶႃႈ။ ၵူၼ်းမိူင်းၺႃးတီႉ ဝၢႆးလင်သိုၵ်းမၢၼ်ႈပိုၼ်ၽၢဝ်ႇ ပိူင်ႁၢပ်ႇၵၢၼ်သိုၵ်းသမ်ႉမီး 6,440 ၵေႃႉ။ ၼႂ်းၵူၼ်းမိူင်းၸိူဝ်းၺႃးသိုၵ်းမၢၼ်ႈတီႉၺွပ်းၶႃႈႁႅမ်တၢႆၼႆႉ ယူႇတီႈၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ၵေႃႈ ပိုၼ်ၽၢဝ်ႇဝႆႉဝႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး 5 ပီၼႆႉ ၵူၼ်းတူင်ႉၼိုင်လွင်ႈသုၼ်ႇလႆႈၽဵင်ႇပဵင်းလႄႈ ၵၢၼ်တီႇမူဝ်ႇၶရေႇသီႇၸိူဝ်းၼႆႉ ၺႃးသိုၵ်းမၢၼ်ႈၶႃႈႁႅမ်တၢႆ မီးယူႇ 7,685 ၵေႃႉ ဝႃႈၼႆၶႃႈဢေႃႈ။ သိုၵ်းမၢၼ်ႈဝႃႈ ၶႄႇပၼ်ၶၢဝ်ႇလႄႈ တီႉလႆႈႁူင်းႁုင်ယႃႈမိူင်းယႆ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 1 ပီ 2026 ၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇ တီႈလႅၼ်ၶႅၼ်ႈသီႇပေႃႉမိူင်းယႆသေ တီႉၺွပ်းလႆႈႁူင်းႁုင်ယႃႈယႂ်ႇလူင်သၢမ်တီႈ။ ဝၢႆးၼၼ်ႉ 5 ဝၼ်း ၼႂ်းဝၼ်းထီႉ 14 လိူၼ်ထူၼ်ႈ 1 ပီ 2026 ၼၼ်ႉ သိုၵ်းမၢၼ်ႈၵႂႃႇႁဵတ်းပၢင်သပ်းၸႅင်ႈၶၢဝ်ႇ တီႈဝဵင်းပၢင်ႇဢူးလူင် တိူင်းတႃႈလိူဝ်ႇ။ ၽူႈမီးပုၼ်ႈၽွၼ်းတီႈလုမ်းတၢင် တူဝ်တႅၼ်းၸုမ်းယႃႈမဝ်းၵမ်ၸၢတ်ႈၸိုင်ႈလုမ်ႈၾႃႉ ၽူႈသိုဝ်ႇၶၢဝ်ႇၼွၵ်ႈမိူင်းၼႂ်းမိူင်း လၢႆလၢႆမိူင်းၶဝ်ႈႁူမ်ႈ။ သိုၵ်းမၢၼ်ႈၸူဝ်းဢဝ်ၽူႈသိုဝ်ႇၶၢဝ်ႇၸိူဝ်းၼၼ်ႉ လူင်းပိုၼ်ႉတီႈ ၵႂႃႇတူၺ်းထိုင်တီႈႁူင်းႁုင်ယႃႈၼၼ်ႉ တီႈႁူင်းႁုင်ယႃႈဢၼ်ယိုတ်းလႆႈၸိူဝ်းၼၼ်ႉၼႆၶႃႈဢေႃႈ။ ႁူင်းႁုင်ယႃႈၸိူဝ်းၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ မီးၼႂ်းၼႃႈလိၼ် SSPP ၵုမ်းၵမ်ဝႃႈၼႆသေတႃႉ ၼႂ်းဢၼ်တီႉလႆႈၸိူဝ်းၼၼ်ႉ ၵူၼ်း SSPP တႄႉဢမ်ႇပႃးသေၵေႃႉ ဝႃႈၼႆဝႆႉ။ လွင်ႈၼႆႉ ဝၼ်းဢၼ်သိုၵ်းမၢၼ်ႈတီႉလႆႈၼၼ်ႉ ယူႇတီႈ SSPP ၵေႃႈဢွၵ်ႇလိၵ်ႈပိုၼ်ၽၢဝ်ႇမႃးဝႃႈ ယူႇတီႈ SSPP သေ ဢမ်ႇၵဵဝ်ႇၶွင်ႈၸွမ်းလွင်ႈၵၢၼ်ႁုင်ယႃႈႁဵတ်းယႃႈၸိူဝ်းၼၼ်ႉ တေၸွပ်ႇႁႃငဝ်းငိုၼ်းမၼ်းလီလီသေ တေဢဝ်လိူင်ႈပၼ်တူတ်ႈတၢမ်ႇၵႂႃႇ ဝႃႈၼႆဝႆႉၶႃႈ။ ၸွမ်သိုၵ်း ၸေႃႇမိၼ်းထုၼ်း ၽူႈၶၢၼ်ပၢၵ်ႇ ၸုမ်းသိုၵ်းမၢၼ်ႈယိုတ်းမိူင်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဢၼ်မႃးယိုတ်းလႆႈတီႈႁူင်းႁုင်ယႃႈၼႆႉ ပဵၼ်ယွၼ်ႉၶႄႇၸွႆႈသိုပ်ႇၶၢဝ်ႇပၼ် ဝႃႈၼႆၶႃႈဢေႃႈ။ ၵူၺ်းၵႃႈ ႁဵတ်းႁိုဝ်သိုပ်ႇပၼ် ဢဝ်ႁႅင်းသိုၵ်းၸိူဝ်းလႂ်သေ ၶဝ်ႈမႃးယိုတ်းၼႆတႄႉ မၼ်းၸၢႆးဢမ်ႇလၢတ်ႈပႃး။ ပႃးၸဵမ်ၼႂ်းၸႄႈၽိုၼ်ၶၢဝ်ႇ သိုၵ်းမၢၼ်ႈတႄႉ တႅမ်ႈဢွၵ်ႇပိုၼ်ၽၢဝ်ႇဝႆႉဝႃႈ သိုၵ်းမၢၼ်ႈၸႂ်ႉႁႅင်းသိုၵ်းၶွမ်ႇမႅၼ်ႇတူဝ်ႇ သၢမ်တပ်ႉၽႄ သိုၵ်းႁၢၼ်သၢမ်တပ်ႉၵွင်သေ ၶဝ်ႈယိုတ်း ယိုတ်းလႆႈႁူင်းႁုင်ယႃႈယႂ်ႇ ႁူင်းႁေႃႇႁႅၼ်းယႃႈမဝ်းၵမ် ၵူႈသႅၼ်းသႅၼ်း တႃႇသူင်ႇၶၢႆ ၼႂ်းလွၵ်းၵၢတ်ႇၸိူဝ်းၼႆႉ တင်းမူတ်းသၢမ်ႁူင်း တီႉလႆႈမေႃႈႁုင်ယႃႈ မေႃႈၵႅတ်ႉသ် သႅၼ်းလီလၢႆလၢႆသႅၼ်း တႃႇႁုင်ယႃႈ ၶိူင်ႈဢိၼ်ႇထႃႇၼႅတ်ႉ သတႃးလိင်ႉ လူတ်ႉၵႃးတႃႇတေႃႉသူင်ႇ ၸိူဝ်းၼႆႉၵူၺ်းဢမ်ႇၵႃး တီႉလႆႈပႃးယႃႈဢၢႆႉ 27 တၢၼ်ႇ ၶိူင်ႈၶႄႇမီႇၶႄႇ တင်းၼမ်တင်းလၢႆ ဢၼ်ၸၢင်ႈႁဵတ်းဢွၵ်ႇလႆႈယႃႈမႃႉ 810 လၢၼ်ႉမဵတ်ႉ ဢၼ်မီးၵႃႈၶၼ်တင်းမူတ်း 160,000 လၢၼ်ႉပျႃး 1,620 ပီႇလီႇယၼ်ႇ ၼႆၶႃႈဢေႃႈ။ ၵူၼ်းပၵ်းတႃၵၢၼ်မိူင်းၶဝ်ၸဝ်ႈတႄႉ လၢတ်ႈဝႃႈ တီႉလႆႈယႃႈမဝ်းၵမ် ၵႃႈၶၼ်ယႂ်ႇၼမ်တၢၼ်ႇၼႆႉ ဢမ်ႇပႃးၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈတႄႉ ဢမ်ႇပဵၼ်လႆႈ ဝႃႈၼႆၶႃႈ။ ၾၢႆႇၼိုင်ႈၵေႃႈ ၽူႈၶၢၼ်ပၢၵ်ႇသိုၵ်းမၢၼ်ႈၵေႃႈ လၢတ်ႈဝႃႈ ၸုမ်းၸဝ်ႈငိုၼ်းသႃႇ လႄႈတင်း ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ ႁူမ်ႈၵၼ် ဝႃႈၸိူင်ႉၼႆသေတႃႉ တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇတီႉလႆႈ ၽူႈၵဵဝ်ႇၶွင်ႈသေၵေႃႉ ၵပ်းသိုပ်ႇၸူး SSPP ၵေႃႈဢမ်ႇလႆႈ ဝႃႈၼႆဝႆႉၶႃႈဢေႃႈ။ ဢေႃႈၶႃႈ ၵမ်းၼႆႉသမ်ႉ တေၶိုၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇၶၢဝ်ႇငၢဝ်း တီႈတၢင်းၼွၵ်ႈမိူင်းၶႃႈ။ ဢမေႇရိၵၢၼ်ႇ လွၵ်ႇငိုတ်ႈဝႃႈ တေယိုတ်းဢဝ်ၵုၼ်ၵရိၼ်းလႅၼ်း ၸုမ်းၼႃႇတူဝ်ႇ ၶဝ်ႈဢဝ်တီႈယူႇပၵ်းတပ်ႉဝႆႉ။ ဝၢႆးသေ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဝႃႈ ၶႂ်ႈလႆႈၵုၼ်ၵရိၼ်းလႅၼ်းၼႆယဝ်ႉ ၸုမ်းဢူၺ်းလီယူးရူပ်ႉ ၼႃႇတူဝ်ႇၶဝ် ဢွၼ်ၵၼ်လုၵ်ႉၼႂ်းပိုၼ်ႉတီႈၼႃႈလိၼ်မိူင်းတဵၼ်းမၢတ်ႉသေ သူင်ႇဢဵၼ်ႁႅင်းသိုၵ်းၶဝ်ႈၵႂႃႇတီႈၼႂ်းၵုၼ်ၵရိၼ်းလႅၼ်း ပိူဝ်ႈတႃႇၼႄလွင်ႈသၢၼ်ၶတ်းၸွမ်ၸိုင်ႈထရမ်ႉ ဝႃႈၼႆၶႃႈဢေႃႈ။ ၸွမ်ၸိုင်ႈထရမ်ႉလၢတ်ႈဝႃႈ ၵရိၼ်းလႅၼ်းၼႆႉ ပဵၼ်ၵုၼ်ၼမ်ႉၶႅင် မီးၶူဝ်းၶွင်ၼႂ်းၼမ်ႉတႂ်ႈလိၼ်တင်းၼမ်လႄႈ တေမီးၽွၼ်းလီတေႃႇမိူင်းဢမေႇရိၵၢၼ်ႇ ၼႆၶႃႈဢေႃႈ။ လူင်ပွင်ၸိုင်ႈမိူင်းတႅၼ်းမၢတ်ႉတႄႉ တွပ်ႇထဵင်ဝႆႉဝႃႈ တေဢမ်ႇဢဝ်ၵုၼ်ၵရိၼ်းလႅၼ်း ၶၢႆပၼ်တီႈဢမေႇရိၵၢၼ်ႇ ၼႆသေတႃႉ ၸွမ်ၸိုင်ႈထရမ်ႉလၢတ်ႈလွၵ်ႇငိုတ်ႈဝႃႈ သင်ဢဝ်လၢႆးဢူၼ်ႈဢွၼ်ႇဢမ်ႇလႆႈၸိုင် တေၸႂ်ႉတိုဝ်းလၢႆးႁူၵ်ႉႁၢႆႉၵႂႃႇ ၼႆၶႃႈဢေႃႈ။ ၼႂ်းဝၼ်းထီႉ 15 လိူၼ်ၸၼ်ႇၼဝႃႇရီႇ မိူဝ်ႈဝႃးၼႆႉ မိူင်းၾရင်ႇသဵတ်ႈ သူင်ႇဢဵင်ႇႁႅင်းသိုၵ်း ၶဝ်ႈၵႂႃႇတီႈငဝ်ႈၸိုင်ႈဝဵင်းလူင် ၵုၼ်ၵရိၼ်းလႅၼ်း။ မိူၼ်ၼႆ မိူင်းၵျႃႇမၼီႇ၊ သဝီႇတဵၼ်ႇ၊ ၼေႃႇဝေး၊ ၼႄႇထႃႇလႅၼ်ႇ လႄႈ ပရိတ်ႉတဵၼ်ႇ ၶဝ်ၸိူဝ်းၼႆႉၵေႃႈ လၢတ်ႈဝႃႈ တေသူင်ႇႁႅင်းသိုၵ်းၶဝ်ႈၵႂႃႇတီႈၵုၼ်ၵရိၼ်းလႅၼ်း ဝႃႈၼႆဝႆႉၶႃႈ။ ၸွမ်ၸိုင်ႈထရမ်ႉလၢတ်ႈဝႃႈ သင်ဢမေႇရိၵၢၼ်ႇ ဢမ်ႇယိုတ်းဢဝ်ၵုၼ်ၵရိၼ်းလႅၼ်းဝႆႉၸိုင် မိူဝ်းၼႃႈမႃး ၶႄႇလႄႈတင်းရတ်ႉသျႃး တေၸၢင်ႈဢုပ်ႉပိူင်ႇၵုမ်းၵမ်ၵႂႃႇလႆႈ ဝႃႈၼႆၶႃႈဢေႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈၼိုင်ႈၼႆႉ ၽွင်းလူင်ၾၢႆႇၼွၵ်ႈမိူင်း မိူင်းတႅၼ်းမၢၵ်ႉ လႄႈ ၵရိၼ်းလႅၼ်း ၵႂႃႇႁူပ်ႉထူပ်းဢုပ်ႇၵုမ်ၵၼ်တင်း ၵႅမ်ၸွမ်ၸိုင်ႈ လႄႈ ၽွင်းလူင်ၾၢႆႇၼွၵ်ႈမိူင်း မိူင်းဢမေႇရိၵၢၼ်ႇ တီႈႁိူၼ်းႁေႃၶၢဝ်။ ၵူၺ်းၵႃႈ ငဝ်းလၢႆးဢမ်ႇမီးလွင်ႈၶိုပ်ႈၼႃႈမႃးလႄႈ ၸုမ်းဢူၺ်းလီ ယူးရူပ်ႉ ၼႃႇထူဝ်ႇ ၶဝ်ၸင်ႇလႆႈသူင်ႇဢဵၼ်ႁႅင်းတပ်ႉသိုၵ်းၶဝ်ႈၵႂႃႇ တီႈၼႂ်းၵုၼ်ၵရိၼ်းလႅၼ်း ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ လူင်ပွင်ၸိုင်ႈမိူင်းတႅၼ်းမၢၵ်ႉတႄႉ လၢတ်ႈဝႃႈ သင်ဢမေႇရိၵၢၼ်ႇ ၸႂ်ႉတိုဝ်းဢဵၼ်ႁႅင်းသေ တိုၵ်းတေႃးၸိုင် ၸုမ်းၼႃႇထူဝ်ႇ တေၸၢင်ႈလူႉၵွႆၵႂႃႇ။ ၾၢႆႇၼိုင်ႈၵေႃႈ ၶႂ်ႈႁႂ်ႈၵုၼ်ၵရိၼ်းလႅၼ်း မီးဝႆႉယူႇၾၢႆႇတႂ်ႈၵၢၼ်ဢုပ်ႉပိူင်ႇ မိူင်းတႅၼ်းမၢၵ်ႉၵူၺ်း ဝႃႈၼႆဝႆႉၶႃႈ။ ဢေႃႈၶႃႈ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်း တီႈတၢင်းၼွၵ်ႈမိူင်း လႄႈ ၶၢဝ်ႇငၢဝ်းၼႂ်းမိူင်းႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉၶႃႈဢေႃႈ။ ဢဝ်မႃးႁၢႆးငၢၼ်းၼႄ ပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးၼင်ႇၼႆသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉႁဝ်းၶႃႈ တီႈဝႆႉၶၢဝ်းယၢမ်းသေၵေႃႈ မႃးႁပ်ႉငိၼ်းထွမ်ႇပၼ် ၵူႈၵေႃႉၵူႈၵူၼ်းၶႃႈဢေႃႈ။ သိုပ်ႇထႅင်ႈၵေႃႈ တေမီးထႅင်ႈၶၢဝ်ႇငၢဝ်းႁၢင်ႈသဵင် ၶၢဝ်ႇတႅမ်ႈ ၶၢဝ်ႇ FM ၸိူဝ်းၼႆႉ တၢင်ႇဝႆႉပၼ်ပီႈၼွင်ႉႁဝ်းၶႃႈယူႇၶႃႈၼေႃႈ။ သင်ၸိူဝ်ႉဢမ်ႇတၼ်းလႆႈထွမ်ႇငိၼ်း လၢႆႉယၢမ်းတေႃႈလဵဝ်ၸိုင် ထွမ်ႇပၼ်ႁႅင်းလႆႈ လၢႆးၵၢၼ်တေမႃးထႅင်ႈၾၢႆႇလင်ၵေႃႈ လႆႈမိူၼ်ၵၼ်ၼႆၶႃႈၼေႃႈ။ ပုၼ်ႈတႃႇမိူဝ်ႈၼႆႉၵေႃႈ မီးၼင်ႇၼႆသေ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းဝၼ်းၸၼ် ဝူင်ႈတေမႃးၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်သေ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၶဵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈဢေႃႈ။ လၢႆးႁဵတ်းဢၼ်ၸၢင်ႈပဵၼ်ၽေးယွၼ်ႉမၢၵ်ႇမႅင်းၾင်လိၼ်။ မၢၵ်ႇမႅင်းလႄႈမၢၵ်ႇမိုဝ်ႈၸိုၼ်းယၢမ်း ဢမ်ႇၼၼ် ၸၢၵ်ႇမၢၵ်ႇဢၼ်ၸႂ်ႉၽွင်းပၢင်တိုၵ်းသေ ၵိုတ်းဝႆႉၸိူဝ်းၼၼ်ႉ ၵႂႃႇယိပ်းမႅၼ်ႈႁိုဝ် ဢဝ်မႆႉသေ ၵႂႃႇတွႆႇတွႆႇၶႄၶႄႁိုဝ် ၶိုင်ၶၢႆႉတီႈမၼ်းႁိုဝ် ဢမ်ႇၼၼ် ဢဝ်ၼမ်ႉၵႂႃႇႁူတ်းႁၢတ်ႇသႂ်ႇ ဢမ်ႇၼၼ်ၵေႃႈ ၵႂႃႇၸုတ်ႇၽဝ်ၺႃးမႅၼ်ႈ ဢမ်ႇၼၼ် ၵႂႃႇပိတ်ႉထိပ်ႇၺႃး ၵႂႃႇၸူးႁိမ်းၸမ်သေတူၺ်း ၸိူဝ်းၼႆႉ ဢမ်ႇထုၵ်ႇလီႁဵတ်း။ ၶူဝ်းၶွင်ပႅၵ်ႇလၢၵ်ႇ မဵဝ်းဢမ်ႇယၢမ်ႈႁၼ် ၸိူဝ်းၼႆႉၵေႃႈ ၸၢင်ႈပဵၼ်မၢၵ်ႇဢၼ်ႁၢင်ႈတၢင်ဝႆႉၶႃႈဢေႃႈ။ လိူဝ်ၼၼ်ႉ ပေႃးၵႂႃႇၵိုင် တီႇ ထူၺ်ထႆၼႃႈလိၼ်သူၼ်ႁႆႈၼႃး တီႈဢၼ်တိုၵ်ႉပဵၼ်ပၢင်တိုၵ်းယဝ်ႉၼၼ်ႉၵေႃႈ ၸၢင်ႈပဵၼ်ၽေးတေႃႇတူဝ် ယွၼ်ႉပိူဝ်ႈၸၢင်ႈမီးမၢၵ်ႇမႅင်းလႄႈမၢၵ်ႇမိုဝ်ႈၸိုၼ်းယၢမ်း။ ဢၼ်လီငိူင်ႉဝႄႈထႅင်ႈဢၼ်ၼိုင်ႈတႄႉ ဢဝ်မႆႉ ဢဝ်သဵမ် ဢဝ်ၸေႃး ၵႂႃႇၶုၺ်ႉၶုတ်းပၼ်သေ တူၺ်းၼႃႈလိၼ်ဝႃႈ ၸွင်ႇမီးမၢၵ်ႇမႅင်း မၢၵ်ႇၵွင်ႈလူင်တူၵ်းဝႆႉႁိုဝ် ၼႆၸိူဝ်းၼၼ်ႉၶႃႈယဝ်ႉ။ ပေႃးႁဵတ်းၸိူင်ႉၼၼ် ၸၢင်ႈၵႂႃႇတိူဝ်ႉၺႃးမၢၵ်ႇတႅၵ်ႇသႂ်ႇသေ ၸၢင်ႈပဵၼ်ၽေးတေႃႇသၢႆၸႂ်။ ပေႃးတူဝ်ၸဝ်ႈၵဝ်ႇလွတ်ႈၽေးယူႇလီ ၸင်ႇၸၢင်ႈတူၺ်းလူၵႅတ်ႇၶႄႁႄႉၵင်ႈပၼ် ၵူၼ်းႁိူၼ်းၵူၼ်းယေးၸဝ်ႈၵဝ်ႇလႆႈလႄႈ ထုၵ်ႇလီငိူင်ႉဝႄႈလွင်ႈႁဵတ်းသၢင်ႈ ဢၼ်တေၸၢင်ႈပဵၼ်ၽေးတေႃႇတူဝ် ၼင်ႇလၢတ်ႈမႃးပႃႈၼိူဝ်ၼၼ်ႉယဝ်ႉၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။